ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆလၢႆၶႃႈၼေႃႈ။ မိူဝ်ႈလဵဝ်သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ ၵၢၼ်သွၼ်မႆႉဢိုတ်ႇၼႆႉၶႃႈၼေႃႈ။ တိုတ်းတၢင်ႇ တႃၽႅတ်ႉဢိုတ်ႇ မႆႉဢိုတ်ႇၶႃႈ။ သိုပ်ႇဢဝ်တီႈၶေႃႈ 1 ၶႃႈၼေႃႈ။ ၵ တိုတ်းတၢင်ႇ တၽႅတ်ႉ ၵိုတ်။ ၵ တိုတ်းတၢင်ႇ တၽႅတ်ႉ ယၵ်း ၵိုတ်ႇ။ ၵ တိုတ်းတၢင်ႇ တၽႅတ်ႉ ယၵ်းၸမ်ႈ ၵိုတ်ႈ။ ၵ တိုတ်းတၢင်ႇ တၽႅတ်ႉ ၸမ်ႈၼႃႈ ၵိုတ်း။ ၵ တိုတ်းတၢင်ႇ တၽႅတ်ႉ ၸမ်ႈတႂ်ႈ ၵိုတ်ႉ။ ၵ တိုတ်းတၢင်ႇ တၽႅတ်ႉ ယၵ်းၶိုၼ်ႈ ၵိုတ်ႊ။ ၵိုတ် ၵိုတ်ႇ ၵိုတ်ႈ ၵိုတ်း ၵိုတ်ႉ ၵိုတ်ႊ။ ၶေႃႈ 2 ၶ တိုတ်းတၢင်ႇ တၽႅတ်ႉ ၶိုတ်။ ၶ တိုတ်းတၢင်ႇ တၽႅတ်ႉ ယၵ်း ၶိုတ်ႇ။ ၶ တိုတ်းတၢင်ႇ တၽႅတ်ႉ ယၵ်းၸမ်ႈ ၶိုတ်ႈ။ ၶ တိုတ်းတၢင်ႇ တၽႅတ်ႉ ၸမ်ႈၼႃႈ ၶိုတ်း။ ၶ တိုတ်းတၢင်ႇ တၽႅတ်ႉ ၸမ်ႈတႂ်ႈ ၶိုတ်ႉ။ ၶ တိုတ်းတၢင်ႇ တၽႅတ်ႉ ယၵ်းၶိုၼ်ႈ ၶိုတ်ႊ။ ၶိုတ် ၶိုတ်ႇ ၶိုတ်ႈ ၶိုတ်း ၶိုတ်ႉ ၶိုတ်ႊ။ ၶေႃႈ 3 င တိုတ်းတၢင်ႇ တၽႅတ်ႉ ငိုတ်။ င တိုတ်းတၢင်ႇ တၽႅတ်ႉ ယၵ်း ငိုတ်ႇ။ င တိုတ်းတၢင်ႇ တၽႅတ်ႉ ယၵ်းၸမ်ႈ ငိုတ်ႈ။ င တိုတ်းတၢင်ႇ တၽႅတ်ႉ ၸမ်ႈၼႃႈ ငိုတ်း။ င တိုတ်းတၢင်ႇ တၽႅတ်ႉ ၸမ်ႈတႂ်ႈ ငိုတ်ႉ။ င တိုတ်းတၢင်ႇ တၽႅတ်ႉ ယၵ်းၶိုၼ်ႈ ငိုတ်ႊ။ ငိုတ် ငိုတ်ႇ ငိုတ်ႈ ငိုတ်း ငိုတ်ႉ ငိုတ်ႊ။ ၶေႃႈ 4 ၸ တိုတ်းတၢင်ႇ တၽႅတ်ႉ ၸိုတ်။ ၸ တိုတ်းတၢင်ႇ တၽႅတ်ႉ ယၵ်း ၸိုတ်ႇ။ ၸ တိုတ်းတၢင်ႇ တၽႅတ်ႉ ယၵ်းၸမ်ႈ ၸိုတ်ႈ။ ၸ တိုတ်းတၢင်ႇ တၽႅတ်ႉ ၸမ်ႈၼႃႈ ၸိုတ်း။ ၸ တိုတ်းတၢင်ႇ တၽႅတ်ႉ ၸမ်ႈတႂ်ႈ ၸိုတ်ႉ။ ၸ တိုတ်းတၢင်ႇ တၽႅတ်ႉ ယၵ်းၶိုၼ်ႈ ၸိုတ်ႊ။ ၸိုတ် ၸိုတ်ႇ ၸိုတ်ႈ ၸိုတ်း ၸိုတ်ႉ ၸိုတ်ႊ။ ၶေႃႈ 5 သ တိုတ်းတၢင်ႇ တၽႅတ်ႉ သိုတ်။ သ တိုတ်းတၢင်ႇ တၽႅတ်ႉ ယၵ်း သိုတ်ႇ။ သ တိုတ်းတၢင်ႇ တၽႅတ်ႉ ယၵ်းၸမ်ႈ သိုတ်ႈ။ သ တိုတ်းတၢင်ႇ တၽႅတ်ႉ ၸမ်ႈၼႃႈ သိုတ်း။ သ တိုတ်းတၢင်ႇ တၽႅတ်ႉ ၸမ်ႈတႂ်ႈ သိုတ်ႉ။ သ တိုတ်းတၢင်ႇ တၽႅတ်ႉ ယၵ်းၶိုၼ်ႈ သိုတ်ႊ။ သိုတ် သိုတ်ႇ သိုတ်ႈ သိုတ်း သိုတ်ႉ သိုတ်ႊ။ ဢေႃႈၶႃႈ လူဝ်ႇငဝ်းၼင်ႇၵမ်းၶႃႈၼေႃႈ။ ၶေႃႈ 1 ၵိုတ် ၵိုတ်ႇ ၵိုတ်ႈ ၵိုတ်း ၵိုတ်ႉ ၵိုတ်ႊ။ ၶေႃႈ 2 ၶိုတ် ၶိုတ်ႇ ၶိုတ်ႈ ၶိုတ်း ၶိုတ်ႉ ၶိုတ်ႊ။ ၶေႃႈ 3 ငိုတ် ငိုတ်ႇ ငိုတ်ႈ ငိုတ်း ငိုတ်ႉ ငိုတ်ႊ။ ၶေႃႈ 4 ၸိုတ် ၸိုတ်ႇ ၸိုတ်ႈ ၸိုတ်း ၸိုတ်ႉ ၸိုတ်ႊ။ ၶေႃႈ 5 သိုတ် သိုတ်ႇ သိုတ်ႈ သိုတ်း သိုတ်ႉ သိုတ်ႊ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၶေႃႈ 1 ၶႃႈ ၵိုတ် ၵိုတ်ႇ ၵိုတ်ႈ ၵိုတ်း ၵိုတ်ႉ ၵိုတ်ႊ။ ၶေႃႈ 2 ၶိုတ် ၶိုတ်ႇ ၶိုတ်ႈ ၶိုတ်း ၶိုတ်ႉ ၶိုတ်ႊ။ ၶေႃႈ 3 ငိုတ် ငိုတ်ႇ ငိုတ်ႈ ငိုတ်း ငိုတ်ႉ ငိုတ်ႊ။ ၶေႃႈ 4 ၸိုတ် ၸိုတ်ႇ ၸိုတ်ႈ ၸိုတ်း ၸိုတ်ႉ ၸိုတ်ႊ။ ၶေႃႈ 5 သိုတ် သိုတ်ႇ သိုတ်ႈ သိုတ်း သိုတ်ႉ သိုတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၵေႃႈ ၵမ်းသွင်ၵမ်းၶႃႈၼေႃႈ။ တွၼ်ႈတႃႇတေပၼ်ဢဵၼ်ႁႅင်းၵၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႂ်းၾဵတ်ႉပုၵ်ႉၵေႃႈ မီးသွၼ်ၶႃႈၼေႃႈ။ တီႈၼႂ်းယူႇထုပ်ႉၵေႃႈ မီးသွၼ်ပၼ်ၶႃႈ။ ယဝ်ႉၵေႃႈ ပပ်ႉလိၵ်ႈတႆးၶႃႈၵေႃႈ မီးပၼ်ၶႃႈၼေႃႈ။ မီးၶၢႆပၼ်ၶႃႈ။ ႁႂ်ႈၸွႆႈၵႃႈသူင်ႇၼႂ်းၵႃႈၶၢႆပပ်ႉၶႃႈၼေႃႈ။ ပေႃးၽႂ်ၶႂ်ႈလႆႈပပ်ႉလိၵ်ႈတႆးၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉမႃးထၢမ်လႆႈၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ တီႈၼႂ်းၾဵတ်ႉပုၵ်ႉၵေႃႈမီးသွၼ် တီႈၼႂ်းယူႇထုပ်ႉၵေႃႈမီးသွၼ်ပၼ်ၶႃႈၼေႃႈ။ ၵူတ်းလၢႆႉ ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ သူးတွင်းႁႂ်ႈယူႇလီၵိၼ်ဝၢၼ် မီးငိုၼ်းမီးၶမ်း မၼ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။